ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈ ဢွၼ်ႁူဝ်ထူဝ်းၼႃႈသေ လူင်းလၢႆးမိုဝ်းၵိုတ်းတိုၵ်းဝႆႉ ပဵၼ်လွင်ႈဢၼ်လီငၢမ်းယူႇ။ ၵူၺ်းၵႃႈဝႃႈ ဢၼ်ပဵၼ်ၽၢႆႇၸုမ်းဢူၺ်းလီပွတ်းႁွင်ႇၼၼ်ႉ မိူၼ်ၸိူင်ႉၼင်ႇၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇဝႃႈ ႁဵတ်းသင်လႄႈ RCSS လႄႈ SSPP ၼႆႉ ယူႇယဵၼ်ယဵၼ်ဝႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၶၢင်ၶဝ်ဢၢင်ႈၵၢဝ်ႇဝႃႈ ၼႂ်းၸုမ်း RCSS လႄႈ SSPP ၼၼ်ႉ ႁဵတ်းသင်ယဵၼ်ဝႆႉ။ ၵူၺ်းၵႃႈ ဢၼ်ၶႃႈႁဝ်းပႅၵ်ႇၸႂ်တႄႉ တေဢမ်ႇပႃး RCSS ၶႃႈၼႃႇ။ ဢၼ်သိုၵ်းၶၢင်ၶဝ်ၵၢဝ်ႇပႃးၼၼ်ႉ မိူဝ်ႈ RCSS ယူႇပွတ်းႁွင်ႇၼၼ်ႉၵေႃႈ ဢၼ်လိုပ်ႈလမ်းလႄႈ ၶဝ်ႈပၢင်တိုၵ်းသိုၵ်းသိူဝ်ၸွမ်း တႃႇတေတိုၵ်းလိုပ်ႈလမ်း RCSS ပွတ်းႁွင်ႇၼၼ်ႉၵေႃႈ ပႃးသိုၵ်းၶၢင်ယူႇၼႆၶႃႈၼေႃႈ။ ၵမ်းၼႆႉ သိုၵ်းၶၢင်သမ်ႉ တေမႃးၼႄးၸွမ်းၸဝ်ႈယွတ်ႈသိုၵ်းၶဝ်ဝႃႈ ႁဵတ်းသင်ဢမ်ႇတူင်ႉၼိုင် ဢမ်ႇယိုဝ်း ဢမ်ႇတိုၵ်းမၢၼ်ႈလႃႇၼႆ။ ဢၼ်ၼႆႉ မၼ်းၵဵဝ်ႇသင်ၵၼ်တင်းသိုၵ်းၶၢင်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းသိုၵ်းၶၢင်သူၼၼ်ႉ ၼႂ်းၸုမ်းဢူၺ်းလီပွတ်းႁွင်ႇသူၼၼ်ႉၼႆႉ ယိုဝ်းမၢၼ်ႈၵူႈၸုမ်းယဝ်ႉၼႄႇ ၵတ်ႉၶႅၼ်ႇၵူႈၸုမ်းယဝ်ႉၼႄႇ သိုဝ်ႈၸႂ်ႈယဝ်ႉၼႄႇၼႆ။ ဢၼ်ၼႆႉၵေႃႈ ပဵၼ်ၶေႃႈထၢမ် ဢၼ်ၵူၼ်းမိူင်းတႆးႁဝ်းၶႃႈ ၶႂ်ႈႁူႉၶႂ်ႈႁၼ် ၶႂ်ႈလႆႈလွင်ႈၵတ်းယဵၼ်။ ၶႂ်ႈလႆႈလွင်ႈၵတ်းယဵၼ် လႄႈ လွင်ႈဢၼ်ထုၵ်ႇမႅၼ်ႈတႄႉတႄႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ မိူၼ်ၸိူင်ႉၼင်ႇၸုမ်း SSPP ဢမ်ႇယိုဝ်းမၢၼ်ႈၼၼ်ႉတႄႉ ပႅၵ်ႇၶႃႈ။ ၵွပ်ႈပိူဝ်ႈသင်လႄႈၼႆ ၼႂ်းၸုမ်းဢူၺ်းလီပွတ်းႁွင်ႇ FPNCC ၼၼ်ႉၼႆ ၶဝ်ဢမ်ႇတိုၵ်းမၢၼ်ႈ ၵူၺ်းၵႃႈ ၶဝ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၶဝ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း ၵွတ်ႇပိုၼ်ႉၸိုင်ႈမိူင်းၶႃႈၼေႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၶဝ်သမ်ႉဢမ်ႇတိုၵ်းမၢၼ်ႈလႃႇ။ ၵမ်းၼႆႉ ၶဝ်သမ်ႉမႃးဢဝ်လွင်ႈတၢင်းဢၼ်ၼႆႉႁေ ပၼ်ၸုမ်းသိုၵ်းလွႆ TNLA ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်း AA ဢၼ်ဢမ်ႇၵဵဝ်ႇၶွင်ႈသင်တင်းမိူင်းတႆးၼၼ်ႉ မႃးယႃႉတဝ်ၵဝ်းယူႇၼႂ်းမိူင်းတႆးႁဝ်းၶႃႈၼၼ်ႉၼႆ မၼ်းပွင်ႇဝႃႈၸိူင်ႉႁိုဝ် မၼ်းပဵၼ်မႃးၸိူင်ႉႁိုဝ် ပဵၼ်ၵႂႃႇၸိူင်ႉႁိုဝ်ၼႆ ၶိုၼ်းဝူၼ်ႉတူၺ်း။ ဢၼ်လုၵ်ႈၸုမ်း ၼႂ်းလုၵ်ႈၸုမ်း FPNCC ၼႆႉ မီးလၢႆၸုမ်းၶႃႈလႃႇၼႆ ၼႂ်းဢူၺ်းလီပွတ်းႁွင်ႇၸဵတ်းၸုမ်းၼၼ်ႉ ၵူၺ်းၵႃႈ ၵမ်းၼႆႉ ဢဝ်တၢင်းၽိတ်းၼၼ်ႉ မႃးပူဝ်ႉသႂ်ႇၶၢင် လွႆ ၵူဝ်းၵၢင်ႉ သၢမ်ၸုမ်း။ ၵူၺ်းၵႃႈ ဢၼ်ပဵၼ်လုၵ်ႈၸုမ်း FPNCC ၼႆႉ မၼ်းမီးတင်းၸဵတ်းၸုမ်း ၵမ်းၼႆႉ သၢမ်ၸုမ်းၼႆႉ လႆႈႁပ်ႉၽွၼ်း တုမ်ႉယွၼ်ႈမၼ်းတႄႉတႄႉ ႁၢဝ်ႈႁႅင်းတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵူၺ်းၵႃႈ သိုၵ်းၶၢင်ၶဝ်သမ်ႉဝႃႈ ႁဵတ်းသင် SSPP လႄႈ RCSS ၼႆႉ ယူႇယဵၼ်ယဵၼ်ဝႆႉ ဢမ်ႇတိုၵ်းဢမ်ႇယိုဝ်းသိုၵ်းမၢၼ်ႈၼႃႇၼႆ ဢၼ်ၼၼ်ႉမၼ်းၽိတ်းယဝ်ႉ။ ဢၼ်ပေႃးသူၵၢဝ်ႇၼႄးၸုမ်းၶူဝ်းၶဵဝ် SSPP ပေႃးၼႆ ထုၵ်ႇယဝ်ႉ။ ၵူၺ်းၵႃႈဝႃႈ ဢၼ်သူၵၢဝ်ႇၼႄး RCSS ၼၼ်ႉ မိူဝ်ႈ RCSS ယူႇပွတ်းႁွင်ႇၼၼ်ႉ ပႃးသူၸုမ်းၼိုင်ႈ ဢၼ်လမ်းတိုၵ်း RCSS ယူႇပွတ်းႁွင်ႇ ဢၼ်ၼႆႉၶႃႈၼႃႇ။ ၶိုၼ်းၵႂႃႇထတ်းတူၺ်းၶႃႈ ပေႃးဝႃႈသူၸဝ်ႈလိုမ်းၼႆၵေႃႈ ၶႃႈဢဝ်ၸၢႆးဝၼ်း တေၶိုၼ်းၶူၼ်ႉမႃးႁေ တေႃႉတႆႇၶႆႈၼႄသူၶဝ် ၸဝ်ႈၶိုၼ်းၶႃႈၼႃႇ။ ႁဵတ်းသင်လႄႈသမ်ႉ ဢၼ်ၸဝ်ႈယွတ်ႈသိုၵ်းၶဝ် လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉၼႆ မိူဝ်ႈၶၢဝ်းယၢမ်းၼၼ်ႉၼႆ ၵူႈမူႇၵူႈၸုမ်း ယိုၼ်ႈမိုဝ်းၶဝ်ႈမႃးလႆႈ ဢၼ်မၢၼ်ႈလႆႈၽိတ်ႈမွၵ်ႇႁွတ်ႈသူၸဝ်ႈၸိူဝ်းၼၼ်ႉ ဢမ်ႇဢၢၼ်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆ ဢမ်ႇဢၢၼ်းလူင်းလၢႆးမိုဝ်းၼႆ သူထွမ်ႇၵႂၢမ်းဝႃႉ UWSA လႄႈ မၼ်းဢမ်ႇပဵၼ်မႃးလႆႈ။ ၵမ်းၼႆႉ လႆႈႁပ်ႉၽွၼ်းတွမ်ႉယွမ်း ဢၼ်တီႈလုၵ်ႈၸုမ်း FPNCC ၸဵတ်းၸုမ်းပွတ်းႁွင်ႇၼၼ်ႉ ဢၼ်လႆႈႁပ်ႉတဵမ်တဵမ် ၼႂ်းဝၼ်းမိူဝ်ႈၼႆႉ တေမီး ဢၼ်ဢမ်ႇၵဵဝ်ႇၶွင်ႈထႅင်ႈတင်းမိူင်းတႆးၼႆႉ တေမီးၸုမ်းယၶႅင်ႇ AA ၶႃႈၼႃႇ ဢမ်ႇၵဵဝ်ႇၶွင်ႈသင်ၼႂ်းမိူင်းတႆးၶႃႈၼႃႇ။ ၵူၺ်းၵႃႈ ၶဝ်ၸိူဝ်းၼႆႉ ႁမ်ႉၵႂႃႇၸၼ်ဢဝ်ၸိူဝ်းၼႆႉ ၸုမ်းယၶႅင်ႇ AA ၼႆႉ မႃးၵဝ်းတဝ်ယူႇမိူင်းတႆးပွတ်းႁွင်ႇ မႃးပိုတ်ႇပၢင်တိုၵ်းသူႈသိုၵ်းမၢၼ်ႈ။ ၵမ်းၼႆႉ ၽႂ်လႅတ်းၽႂ်ငိူဝ်ႈၼႆၵေႃႈ ႁူႉယူႇၼႃႇ ၵမ်းၼႆႉၼႃႇ။ မိူၼ်ၸိူင်ႉၼင်ႇ သိုၵ်း TNLA လႄႈ သိုၵ်း MNDAA သိုၵ်းၵူဝ်းၵၢင်ႉ လႄႈ သိုၵ်းလွႆ TNLA ၼႆႉ မိူၼ်ၸိူင်ႉၼင်ႇ သိုၵ်းၶၢင်ၼႆႉ မၼ်းၵေႃႈပဵၼ်လုၵ်ႈၸုမ်း FPNCC ၵူၺ်းၵႃႈ မၼ်းဢမ်ႇမႅၼ်ႈၵၼ်တင်းသိုၵ်းလွႆ။ ၵွပ်ႈသင်လႄႈ ဢမ်ႇမႅၼ်ႈၵၼ်တင်းသိုၵ်းလွႆ ၵွပ်ႈပိူဝ်ႈဝႃႈ ၼႂ်းသိုၵ်းလွႆ TNLA ၼၼ်ႉ မီးသိုၵ်းဝႃႉၸွမ်ၸႅမ်ဝႆႉလႄႈ မၼ်းဢမ်ႇၶႂ်ႈမႅၼ်ႈၵၼ်တင်းသိုၵ်းၶၢင်။ ၵမ်းၼႆႉ လုၵ်ႈၸုမ်း FPNCC ၵမ်းၼႆႉ ႁူဝ်ပဝ်ႈလူင်မၼ်းပဵၼ်ဝႃႉယဝ်ႉၼႃႇ၊ ႁူဝ်ပဝ်ႈမၼ်းပဵၼ်ဝႃႉ UWSA ၵူၺ်းၵႃႈဝႃႈ ၶၢင်ၼႆႉ ပေႃးဝႃႈတူၺ်းလၢႆးတိုၵ်းသိုၵ်းၶဝ်လႄႈ လွၵ်းလၢႆးပၢႆး တႃႇတေတိုၵ်း ဝႃႉၶႂ်ႈၵူဝ်ပႅတ်ႈ ၸုမ်းသိုၵ်းၶၢင်ၼႆႉ လၢႆးတိုၵ်းၶဝ်ၵျႃႉ လၢႆးတိုၵ်းၶဝ်ၶႅၼ်ႇ။ ၵွပ်ႈၼၼ်လႄႈ ဢၼ်ၶဝ်ဢမ်ႇၵူဝ်ၼႆႉသမ်ႉ မီးၸုမ်းသိုၵ်း TNLA ဢၼ်ၸႂ်ႉလႆႈသင်ႇလႆႈ လႄႈ MNDAA ၸႂ်ႉလႆႈသင်ႇလႆႈယူႇ ၼႂ်းဝၼ်းမိူဝ်ႈၼႆႉ။ လႄႈႁဵတ်းသင်လႄႈ ၶဝ်သမ်ႉႁႂ်ႈၸုမ်းသွင်ၸုမ်းၼႆႉ ႁမ်ႉလိုပ်ႈသိုၵ်းၶၢင် တႅၼ်းသိုၵ်းၶၢင် တွႆႇသိုၵ်းၶၢင်ယူႇတိၵ်းတိၵ်းလႃႇၼႆ ၵွပ်ႈပိူဝ်ႈဝႃႈ ဝႃႉၼႆႉ ဢမ်ႇၶႂ်ႈဢဝ်ၸိုဝ်ႈသဵင်လူႉ ၵွပ်ႈပိူဝ်ႈဝႃႈ မၼ်းပဵၼ်ႁူဝ်ပဝ်ႈမုၵ်ႉၸုမ်း FPNCC မိူင်းတႆးပွတ်းႁွင်ႇၸဵတ်းၸုမ်းလႄႈ မၼ်းဢမ်ႇၶႂ်ႈၵဵဝ်ႇၶွင်ႈသင်။ ၵမ်းၼႆႉ ဢၼ်တီႈၶဝ်လမ်းမၢင်ၵၼ်ယူႇၼၼ်ႉၼႆႉ ၵမ်းၼႆႉ ပေႃးဝႃႈၶိုၼ်ႈႁွတ်ႈမႃး ၵမ်းၼႆႉ ပေႃးဝႃႈၶိုၼ်ႈႁွတ်ႈမႃးတႄႉတႄႉၼႆႉ ၶဝ်ၵေႃႈတေႁွင်ႉမႃးၵႄႈလိတ်ႈၵၼ် ၸိူင်ႉၼႆဢိူဝ်ႈ ၸိူင်ႉၼႆဢိူဝ်ႈ ဢမ်ႇလီႁဵတ်း ၸိူင်ႉၼႆ ၸိူင်ႉၼႆဢိူဝ်ႈၼႆ ၶဝ်ၵေႃႈတေဢဝ်ၶေႃႈၼႆႉဢၢင်ႈဝႆႉ။ ၵူၺ်းၵႃႈ တီႈတႄႉတႄႉၼၼ်ႉၼႆႉ ၼႂ်းၶိူင်ႈပႅပ်ႇဢၼ် TNLA ၶဝ်ႁဵတ်းလႄႈ တႃႇတေၵႂႃႇမၢင်ႇၶၢင်ဢၼ်ၼႆႉ ပႃးၽႂ်ၽွင်ႈၼႆ ဢၼ်ၼႆႉတႄႉ ၼႂ်းလုၵ်ႈၸုမ်း FPNCC ဢမ်ႇႁူႉၼႆတႄႉ ၶႃႈႁဝ်းဝူၼ်ႉဝႃႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ႁူႉယူႇ ထၢင်ႇဝႃႈတေလႆႈၼႃႈ ထၢင်ႇတေလႆႈၼႃႈတီႈဢုပ်ႉပိူင်ႇ။ ၵူၺ်းၵႃႈ ၶဝ်ၸိူဝ်းၼႆႉ ပဵၼ်ၶီႈၶႃႈၸႂ်ႉၽၢႆႇဝႃႉ UWSA။ မိူၼ်ၸိူင်ႉၼင်ႇ ဝႃႉၵေႃႈ ၶႂ်ႈၵဝ်းမိူင်းတႆးၵူၺ်း၊ ၶႂ်ႈယႃႉမိူင်းတႆး ၶႂ်ႈထႅၵ်ႇမိူင်းတႆးၵူၺ်း၊ ဢမ်ႇၸႂ်ႈဝႃႈ ၶႂ်ႈလႆႈမိူင်းတႆး ပဵၼ်ပိုၵ်းပဵၼ်ၽႅၼ်ႇၸႂ်ႈၼႃႇ။ ၵမ်းၼႆႉ ပေႃးဝႃႈ ၶႂ်ႈလႆႈမိူင်းတႆး ပဵၼ်ပိုၵ်းပဵၼ်ၽႅၼ်ႇ ၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶႃႈၶိုၼ်းမႃးထတ်းတူၺ်း မိူၼ်ၸိူင်ႉၼင်ႇ ဝႃႉၵေႃႈ ပဵၼ်ၵူၼ်းၼႂ်းၽႅၼ်ႇလိၼ်မိူင်းတႆးၵေႃႈ ဢမ်ႇၸႂ်ႈမိူင်းမၢၼ်ႈၶႃႈလူး မိူင်းတႆးၼႆႉ။ မိူင်းတႆးဢၼ်ဝႃႈၼၼ်ႉ ၸိုဝ်ႈမၼ်းၵူၺ်းၶႃႈၼႃႇ။ ၵူၼ်းၵူႈၸၢဝ်းၶိူဝ်း ယူႇႁူမ်ႈၵၼ် ဢမ်ႇလႆႈၸႅၵ်ႇၽႄၵၼ် ဢမ်ႇလႆႈမႅင်ႇ ၼႃႈတီႈၵဝ် ၼႃႈတီႈမႂ်း ႁဝ်းၵူၼ်းမိူင်းတႄႉ ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် ၸႂ်ႈႁႃႉ။ ဢၼ်မႃးမႅင်ႇၼႃႈတီႈၵၼ်ၼႆႉ ၸုမ်းယိပ်းၵွင်ႈၵၢင်ႇလႄႈ ဢၼ်ဢမ်ႇမႅၼ်ႈၵၼ်ၼႆႉ မၼ်းတေမီးၵေႃႉၼိုင်ႈၽဵဝ်ႈယႃႈ ၵေႃႉၼိုင်ႈႁဵတ်းတူမ်ႈႁုင်ယႃႈမဝ်းၵမ် ၸိူဝ်းၼႆႉႁေ မၼ်းၸင်ႇဝႃႈ ဢမ်ႇမႅၼ်ႈၵၼ်ၵႃႈၼၼ်ႉၵူၺ်းၼႃႇ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈ လွင်ႈဢၼ်ၼႆႉ။ ပေႃးဝႃႈ ဢၼ်ႁဵတ်းတႃႇၵူၼ်းမိူင်းတႄႉတႄႉ ဢမ်ႇဝႃႈၵူၼ်းမိူင်းၸၢဝ်းၶိူဝ်းလႂ် သိုၵ်းၸုမ်းလႂ်သေဢမ်ႇဝႃႈ ပေႃးဝႃႈ ဢၼ်ႁဵတ်းတႃႇၵူၼ်းမိူင်းတႄႉတႄႉၼႆႉ ယႃႇပေမိပ်ႇငႅၼ်းၵူၼ်းမိူင်း။ ထိုင်တီႈလႂ် ႁႂ်ႈၵူၼ်းမိူင်းပေႃးႁိူဝ်ႈႁိူင်းတီႈၼၼ်ႈ၊ ထိုင်တီႈလႂ် ႁႂ်ႈၵူၼ်းမိူင်းၵတ်းယဵၼ်ၸႂ်တီႈၼၼ်ႈၼႆႉ ဢမ်ႇမီးၽႂ်လၢတ်ႈ ဢမ်ႇမီးၽႂ်သႄႉ ဢမ်ႇမီးၽႂ်ၼႄးလူး။ ၼႂ်းဝၼ်းမိူဝ်ႈၼႆႉ ပေႃးၸုမ်းသိုၵ်းဢၼ်ၼၼ်ႉ ၵႂႃႇထိုင်တီႈၼႆႈ ၵူၼ်းမိူင်းလႆႈမႆႈ ၵူၼ်းမိူင်းလႆႈႁွင်ႉႁႆႈ ၵူၼ်းမိူင်းလႆႈယၢပ်ႇၽိုတ်ႇ လႆႈသႂ်ႇၶွၼ်ႇ လႆႈသႂ်ႇၶဝ်ႈ လႆႈၵႄႈဢဝ်လုၵ်ႈဢွၼ်ႇ လၢင်းလႅင်ၵႂႃႇသၢင်ႈပၼ်ၼီႈၶဝ် ဢၼ်ၼႆႉတႄႉ မၼ်းတေႁိုဝ်ႁဵတ်းပၼ်တႃႇၵူၼ်းမိူင်းလႆႈလႃႇ။ ဢိူဝ်ႈ ႁဵတ်းႁၢဝ်ႈႁိူမ်ႈႁိူမ်ႈ ပီႈလႃႈ ၶိၼ်ယႃမႃးၼႃႇႁႃႉတေႃႈ ႁဵတ်းႁိုဝ်လႄႈ မၼ်းတေၵႂႃႇႁဵတ်းတႃႇၵူၼ်းမိူင်းလႆႈလႃႇ။ တႃႇဝႃႈ ၵူၼ်းမိူင်းတေယွမ်းႁပ်ႉလႆႈၼၼ်ႉၵေႃႈ မၼ်းမီးၶႃႈလူး။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်းၼႃႇ ပေႃးမၼ်းပဵၼ်ၵႂႃႇၸိူင်ႉၼၼ်တိၵ်းတိၵ်းၼႆ မၼ်းမီးၵူၼ်းမိူင်းၵေႃႉလႂ်ႁပ်ႉလႆႈ၊ မၼ်းမီးၵူၼ်းမိူင်းၸၢဝ်းၶိူဝ်းလႂ်ႁပ်ႉလႆႈၶႃႈလူး။ ၵႂႃႇႁွတ်ႈတီႈလႂ် ၵူၼ်းမိူင်းၸၢဝ်းၶိူဝ်းၼၼ်ႉၵတ်းယဵၼ်၊ ၵႂႃႇႁွတ်ႈတီႈလႂ် ၵူၼ်းမိူင်းၸၢဝ်းၶိူဝ်းၼၼ်ႉယုမ်ႉလႆႈ၊ ၵႂႃႇႁွတ်ႈတီႈၼႂ်းၼႃႈတီႈၽႂ်ဢုပ်ႉပိူင်ႇ ၵူၼ်းမိူင်းႁပ်ႉတွၼ်ႈၼၼ်ႉ ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ်ၶဝ်။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ဢၼ်တီႈ SSPP UWSA ႁဵတ်းၼႄၵူၼ်းမိူင်းတႆးႁဝ်းၶႃႈယူႇ ၼႂ်းဝၼ်းမိူဝ်ႈၼႆႉ ပေႃးလၢတ်ႈတႄႉဝႃႈ ႁႂ်ႈၵူၼ်းမိူင်းႁဝ်းၶႃႈ မိူဝ်းယူႇႁိူၼ်းၽႂ်ဝၢၼ်ႈမၼ်းၶိုၼ်းၼႆ။ ၵမ်းၼႆႉ ပိူၼ်ႈတမ်းပႆႇမိူဝ်းၶွင် ပေႃးမိပ်ႇငႅၼ်းဝႃႈ ပေႃးမီးပေႃႈထဝ်ႈမႄႈထဝ်ႈယူႇတၢင်းႁိူၼ်းၵေႃႈ ဢဝ်ပေႃႈမႄႈပိူၼ်ႈၵႂႃႇ တႃႇတေႁႂ်ႈလုၵ်ႈပိူၼ်ႈမႃးပူတ်း ပဵၼ်ပုတ်ႈတႅၼ်း ဢၼ်ဝႃႈၼၼ်ႉ မၼ်းပဵၼ်ၸီးၵၢၼ်းသိုၵ်းမိူင်းလႂ် ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁူႉတႄႉ ၸီးၵၢၼ်းသိုၵ်းမိူင်းပိူၼ်ႈၼႆႉ မီးၶႃႈၸိူင်ႉၼၼ်ၼႃႇ။ တူဝ်လႂ်ၽိတ်း ပိူၼ်ႈဢဝ်တူဝ်ၼၼ်ႉၵူၺ်းၶႃႈ ပိူၼ်ႈယုၵ်ႉၶိူဝ်းမၼ်းၼႃႇ။ မိူၼ်ၸိူင်ႉၼင်ႇ ၵူၼ်းၵႃႉယႃႈၵေႃႈလီ ဢၼ်တီႈၶႃႈႁဝ်းယူႇဝႆႉမိူင်းထႆးၼႆႉၼႃႇ ပိူၼ်ႈတေႁႃငဝ်ႈႁၢၵ်ႈတူၼ်ႈတေႃမၼ်းၵွၼ်ႇ။ ပေႃးဝႃႈ ငဝ်ႈႁၢၵ်ႈတူၼ်ႈတေႃမၼ်း လႆႈမႃးတီႈ ဢၢႆႈၵေႃႉဢၼ်ၵႃႉယႃႈၼၼ်ႉၼႆ ပိူၼ်ႈသိမ်းပႅတ်ႈမူတ်းဢႃႈ။ ၵူၺ်းၵႃႈ လုၵ်ႈလၢင်းၼၢင်းမေးမၼ်းၼၼ်ႉတႄႉ ပိူၼ်ႈႁဵတ်းသင်။ ဢၼ်ၼႆႉၼႆႉ ၸီးၵၢၼ်းမိူင်းပိူၼ်ႈ။ ၵူၺ်းၵႃႈ သူၼႆႉသမ်ႉ ၸႂ်ႈၸိူင်ႉၼၼ်ၶႃႈလႄႈ။ ႁမ်ႉဝႃႈပဵၼ်လုၵ်ႈၸုမ်း FPNCC ၸဵတ်းၸုမ်း တႃႇတေတိုၵ်းလႄႈ လိုပ်ႈမၢၼ်ႈဢွၵ်ႇမိူင်းတႆး ဝႃႈၼၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်လုၵ်ႈၸုမ်း FPNCC တိုၵ်းမၢၼ်ႈမီးလၢႆၸုမ်း။ ဢၼ်တိုၵ်းမၢၼ်ႈမီးယူႇသွင်ၸုမ်းသၢမ်ၸုမ်း ၶၢင် KIA လႄႈ TNLA MNDAA ယဝ်ႉၵိုတ်းၸုမ်းလႂ်လႃႇ ဢၼ်တေဢမ်ႇတိုၵ်းမၢၼ်ႈ။ ၵမ်းၼႆႉ ဢၼ်တီႈပဵၼ် FPNCC ၸဵတ်းၸုမ်းၼႆႉ သမ်ႉပႃးၶႃႈ သမ်ႉပႃး ရၶႅင်ႇ AA ရၶႅင်ႇ AA ၼၼ်ႉ မၼ်းမႃးၵဵဝ်ႇသင်တင်းမိူင်းတႆးလႃႇ၊ မၼ်းမႃးၸွႆႈသင်လႃႇ၊ မၼ်းမႃးႁႂ်ႈၸၢဝ်းၶိူဝ်း ဢၼ်တီႈဝႃႈ TNLA လႄႈ MNDAA ၼၼ်ႉ လႆႈႁပ်ႉၽွၼ်းတုမ်ႉတိူဝ်ႉလႄႈ ပိူၼ်ႈဢဝ်မၢၵ်ႇလူင်မႃးယုပ်ႈသႂ်ႇၼႂ်းမိူင်းတႆးၼၼ်ႉႁေ တင်းမိူင်းရၶႅင်ႇမၼ်း ပိူၼ်ႈတေၵိုတ်းလိုဝ်ႈလႄႈ တႃႇမၼ်းတေႁွမ်ႁႅင်းသိုၵ်းမၼ်းၸိူင်ႉၼၼ်ဢေႃႈၼႃႇ။ ပေႃးသူၶႂ်ႈႁူႉတီႈပွင်ႇမၼ်းၵေႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းလၵ်းၶျေႃး ၵူၼ်းငိုၼ်းဝႃႈ ပႆႇပွင်ႇၸႂ်ထႅင်ႈၵွၼ်ႇၶႃႈယဝ်ႉၼႃႇ၊ ပႆႇပွင်ႇၸႂ်ထႅင်ႈၶႃႈ။ ပေႃးပွင်ႇၸႂ် ဢၼ်ဝႃႈ ၵူၼ်းလၵ်းၶျေႃး ၵူၼ်းငိုၼ်းၼႆႉၵေႃႈ တေလီဢိတ်းၼိုင်ႈ။ ပေႃးဢမ်ႇႁူႉတီႈၼႆႈဝႃႈ ၵဝ်ၵတ်ႉဢိူဝ်ႈ မႂ်းၶႅၼ်ႇဢိူဝ်ႈ ၵဝ်တႅၼ်းတီႈၼၼ်ႈ လႆႈမၢၼ်ႈၵႃႈၼႆႉ ၵဝ်ႁႆႇမၢၼ်ႈတီႈၼႆႈ ပေႉၵႃႈၼႆႉ ၵဝ်တူပ်ႇမၢၼ်ႈတၢႆၵႃႈၼၼ်ႉၵႃႈၼႆႉၼႆႉ ဢၼ်ၼႆႉမၼ်းပဵၼ်ၵူၼ်းလၵ်းၶျေႃးၵူၼ်းငိုဝ်ႈ။ ၵူၼ်းလၵ်းၶျေႃးၵူၼ်းငိုဝ်ႈၸိူင်ႉႁိုဝ်၊ ၽူႈဢွၼ်ႁူဝ်ၼႂ်းတပ်ႉသိုၵ်းယၶႅင်ႇ AA ၼၼ်ႉၵေႃႈ မၼ်းတေႁိုဝ်ပိူင်ႈၵၼ်တင်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း။ ၵူၺ်းၵႃႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ မၼ်းဢမ်ႇယွမ်းတိုၵ်း။ ပေႃးဝႃႈပိူၼ်ႈတိုၵ်းမၼ်းဢွၼ်တၢင်း မၼ်းၵေႃႈၵႅတ်ႇၶႄတူဝ်မၼ်းၸဝ်ႈႁေ တႃႇတေဢဝ်ၵၢၼ်မိူင်းဢုပ်ႇၵႄႈလိတ်ႈၵႂႃႇၼၼ်ႉၼႆ မၼ်းၸဝ်ႈႁဵတ်းၼႆၶႃႈ။ ၵူၺ်းၵႃႈ သိုၵ်းယၶႅင်ႇၼႆႉ ပေႃးႁဝ်းမႃးတူၺ်းႁူဝ်ပဝ်ႈ ထုၼ်းမျၢတ်ႈၼၢႆႇ ဢၼ်ဝႃႈၼႆႉ ပေႃးႁဝ်းမႃးႁေႃးတူၺ်းၼႂ်းပၢႆးဝူၼ်ႉမၼ်းတႄႉ ၶႅမ်ႉၼႆႉ။ ၵူၺ်းၵႃႈ မၼ်းသမ်ႉဢမ်ႇယွမ်းႁဵတ်းၸွမ်းၼင်ႇပၵ်းပိူင် ဢၼ်မၢၼ်ႈတမ်းဝၢင်းဝႆႉႁေ မၼ်းဝႃႈမၼ်းၶႅၼ်ႇတႃႇတေတိုၵ်း တႃႇတေလိုပ်ႈသိုၵ်းမၢၼ်ႈမဵဝ်းလဵဝ်။ ၵမ်းၼႆႉ မိူင်း ၸုမ်းသိုၵ်းၸၢဝ်းၶိူဝ်းလႂ်ၵေႃႈယဝ်ႉ ဢၼ်ယူႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ဝႃႈၼႆႉ ပေႃးတေဢဝ်လၢႆးၵၢၼ်တိုၵ်းလႄႈ ႁုၵ်ႉႁၢႆႉသႂ်ႇပေႃးလႆႈၸိုင် တိုၼ်းတေဢမ်ႇဢွၵ်ႇပေႉသိုၵ်းမၢၼ်ႈလႆႈ။ ၵွပ်ႈသင်လႄႈ မၼ်းဢမ်ႇဢွၵ်ႇပေႉသိုၵ်းမၢၼ်ႈလႆႈလႃႇ ၼႂ်းဝၼ်းမိူဝ်ႈၼႆႉ။ ႁဵတ်းသင်လႄႈ မၼ်းဢဝ်ဢွင်ႇပေႉသိုၵ်းမၢၼ်ႈလႆႈလႃႇ ၼႂ်းဝၼ်းမိူဝ်ႈၼႆႉ။ မႂ်းဢဝ်ႁႅင်းမၢၵ်ႇၵွင်ႈၵႃႈႁိုဝ်ၵႃႈ ဢၼ်မႂ်းမီးၼၼ်ႉ မႂ်းၵႃႈၶႂ်ႈမၢင်ႉဢႃႈ မၼ်းတိုၼ်းဢမ်ႇဢွင်ႇပေႉလႆႈ။ ၵွပ်ႈပိူဝ်ႈဝႃႈ မၢၼ်ႈပဵၼ်လူင်ပွင်ၸိုင်ႈႁေၵေႃႈ ဢၼ်ၸုမ်းသိုၵ်းလုၵ်ႉၽိုၼ်ႉ ဢၼ်ယိုဝ်းမၢၼ်ႈယူႇၼႂ်းဝၼ်းမိူဝ်ႈၼႆႉ ပိူၼ်ႈမၵ်းမၼ်ႈဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉ။ ၽူႈၵေႃႇၵၢၼ်ႁၢႆႉ ဢၼ်ဝႃႈၼႆႉ တွင်းၵူၼ်းမိူင်းလႆႈႁပ်ႉၽွၼ်းတုမ်ႉယွၼ်ႈမၼ်းၼႆႉ ႁပ်ႉတဵမ်တဵမ်ၶႃႈ။ ၵမ်းၼႆႉ ဢၼ်တပ်ႉသိုၵ်း TNLA ၶဝ်လႆႈတၢႆၼမ် တီႈၸႄႈဝဵင်းၼွင်ၶဵဝ် တီႈၸႄႈဝဵင်းၼွင်ၶဵဝ် ၸႄႈဝဵင်းၵျွၵ်ႉမႄးၼၼ်ႉ ဢၼ်ၼႆႉ တွင်းသဵၼ်ႈလၢႆးၼႆႉ ဢသၢၵ်ႈသၢႆၸႂ်ၶဝ် တွင်းၶဝ်တိုၵ်ႉၶႂ်ႈယူႇၼႂ်းမိူင်းၵူၼ်းယူႇၼႆႉ ၽူႈဢွၼ်ႁူဝ်ယၢမ်ႈထၢမ်လုၵ်ႈၼွင်ႉတပႄးယူႇၼႆႉ ၼႂ်းပၢင်တိုၵ်းဢၼ်ဝႃႈၼႆႉ ပေႃးဝႃႈၶဝ်ႈပၢင်တိုၵ်းၼႆႉ မၼ်းတိုၼ်းမီးလႄႈ မၢတ်ႇၸဵပ်းလႄႈ လူမ်ႉတၢႆ။ ၵူၺ်းၵႃႈ ၼႂ်းၸုမ်းႁူဝ်ပဝ်ႈလူင် ၼႂ်းမုၵ်ႉၸုမ်း TNLA ၼၼ်ႉ ဢမ်ႇတူၺ်း ဢမ်ႇဢီးလူလုၵ်ႈၼွင်ႉ။ ၵဝ်ၶႃႈၵေႃႈ ပေႃးၶႂ်ႈလွင်ႈလွႆၵေႃႈ ပႅတ်ႈဢိတ်း ယွၼ်းၼွမ်းၶႃႈၼေႃႈ။ ဢမ်ႇဢီးလူလုၵ်ႈၼွင်ႉတပႄး ဢမ်ႇဢီးလူလုၵ်ႈလၢၼ် ပေႃႈမႄႈပီႈၼွင်ႉ ၵူၼ်းမိူင်းၸၢဝ်းၶိူဝ်းလွႆႁဝ်း မိူၼ်ၵၼ်ၶႃႈယဝ်ႉၼႆႉ ၼႃႈ။ ၽႂ်ၶႂ်ႈၽိတ်းၸႂ်ၵေႃႈ ၽိတ်းၸႂ်ၶႃႈ။ ဢၼ်ၵဝ်ၶႃႈလၢတ်ႈၼႆႉ ၶိုၼ်းၵႂႃႇထတ်းတူၺ်း ၸွင်ႇၸႂ်ႈလွင်ႈတႄႉၼႆၼႆႉ။ ပေႃးဝႃႈပဵၼ်လွင်ႈတႄႉမၼ်း ပေႃးၼႆၸိုင် ဢၼ်တီႈႁဝ်းႁဵတ်းယူႇၼႆႉၼႆႉ ၸွင်ႇႁဝ်းပႃးထိုင်ယိူင်းမၢႆလႆႈ။ ဢၼ်ႁဝ်းတိုၵ်းဢဝ်ယူႇတီႈမၢၼ်ႈၼၼ်ႉၼႆႉ မၼ်းသမ်ႉပဵၼ်မိူင်းတႆးၵူၺ်း။ ၼႂ်းဝၼ်းမိူဝ်ႈၼႆႉ သင်ဝႃႈႁဝ်းမႃးႁူမ်ႈၸွမ်းၵၼ်ၼႆ ႁဵတ်းၸုမ်းလဵဝ်ႁေ တႃႇတေဢုပ်ႇဢူဝ်းလႄႈ ဢဝ်ႁႅင်းသိုၵ်း မိူဝ်ႈဢဝ်ၵၢၼ်ဢုပ်ႇဢူဝ်းလႄႈ ၵၢၼ်မိူင်းၵႄႈလိတ်ႈဢမ်ႇလႆႈယဝ်ႉၼႆ ႁဝ်းၸင်ႇၵွႆႈၸႂ်ႉႁႅင်းသိုၵ်း ႁဝ်းတိုၵ်းၽွမ်ႉၽွမ်ႉၵၼ်တူဝ်ႈမိူင်းၼႆ။ ယွၼ်းၼွမ်းၶႃႈ။ ႁဝ်းမႃးႁူမ်ႈၵၼ် တႃႇတေတိုၵ်းဢဝ်ႁႂ်ႈမၼ်းလႆႈပွၵ်ႈလဵဝ်ၼႆ သူတမ်းဝူၼ်ႉၼႃႇ။ ၵမ်းၼႆႉ ပေႃး RCSS ၶိုၼ်ႈပွတ်းႁွင်ႇၵေႃႈ RCSS တေမႃးႁိမ်ၼႃႈတီႈႁဝ်း ၼႃႈတီႈသွၼ်ႉဢိူဝ်ႈ ၼႃႈတီႈဢၼ်ၼၼ်ႉဢၼ်ၼႆႉဢိူဝ်ႈဝႃႈ။ တီႈတႄႉၵေႃႈ ဢမ်ႇၶႂ်ႈၽၢတ်ႇမၢၼ်ႈ၊ တီႈတႄႉၵေႃႈ ဢမ်ႇၶႂ်ႈႁဵတ်းတႃႇၵူၼ်းမိူင်း၊ တီႈတႄႉၵေႃႈ ၶႂ်ႈႁဵတ်းပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ႁႂ်ႈလုၵ်ႈမီးလၢင်းၼၢင်းမေးတူဝ်ၸဝ်ႈၵဝ်ႇ ယူႇတၢင်ႇဝၢၼ်ႈတၢင်ႇမိူင်းႁေ လွၵ်းလၢႆးပၢႆးမၢၵ်ႈမီးဢၼ်ၼၼ်ႉၵူၺ်း။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈ။ ပေႃးဝႃႈ သိုၵ်းႁၢၼ်ဢွၼ်ႇၸၼ်ႉပွတ်းတႆး ဢၼ်လႆႈထွမ်ႇၶေႃႈၸီႉသင်ႇၽၢႆႇၼိူဝ်ၼၼ်ႉ ထၢင်ႇဝႃႈ မၼ်းတေယိူင်းဢၢၼ်းၼၼ်ႉ တႃႇတေပဵၼ်မႃးလႆႈ လွင်ႈၾႅတ်ႇတရႄႇႁိုဝ် တီႇမူဝ်ႇၶရေႇသီႇ ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ်။ ပေႃးတိုၵ်ႉႁဵတ်းတႃႇၸုမ်းၵဝ်ၸုမ်းမႂ်းယူႇ ၼႂ်းဝၼ်းမိူဝ်ႈၼႆႉတႄႉ ၶႃႈႁဝ်းဝူၼ်ႉဝႃႈ ႁဵတ်းၵေႃႈ သုမ်းၶၢဝ်းယၢမ်းၵူၺ်းၶႃႈၼႃႈ၊ ႁဵတ်းၵေႃႈ သုမ်းၶၢဝ်းယၢမ်းၵူၺ်း။ ၶၢဝ်းယၢမ်းဢၼ်ႁဵတ်းၼၼ်ႉတႄႉ ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉ ၸၢဝ်းၶိူဝ်းၵူၼ်းမိူင်းႁဝ်းၶဝ် ဢၼ်တေသုမ်းၶၢဝ်းယၢမ်းလႄႈ ဢၼ်တေလႆႈတူၵ်းသုမ်း ဢသၢၵ်ႈသၢႆၸႂ် ဢမ်ႇၸႂ်ႈၽူႈဢွၼ်ႁူဝ် ၵေႃႉၸီႉသင်ႇၶႃႈလူး။ မၼ်းတႄႉ မၼ်းၼင်ႈယူႇတီႈၵဝ်ႇ ႁဵတ်းၸီႉသင်ႇ ဢၼ်ၼၼ်ႉဢိူဝ်ႈ ႁဵတ်းၸိူင်ႉၼႆ ဢၼ်ၼႆႉ ႁဵတ်းၸိူင်ႉၼၼ်ၼႃႇ။ ၵူၺ်းၵႃႈ ဢၼ်ဢိုပ်းဢိုပ်းယၢၵ်ႇယၢၵ်ႇ ဢၼ်ဢူတ်းယၢၵ်ႇပၢၵ်ႇႁႅင်ႈ ဢၼ်ဢမ်ႇလႆႈၵိၼ်လႆႈယမ်ႉၼၼ်ႉ ပဵၼ်လုၵ်ႈၼွင်ႉပွၵ်ႈပၢႆ ဢၼ်လူင်းမိုဝ်းႁဵတ်းၶဝ်။ ၵူၺ်းၵႃႈ ၽူႈဢွၼ်ႁူဝ်ၶႃႈလူး ၵိၼ်ၵျေႃႇ တူၺ်းဢမ်ႇလႆႈႁဵတ်းသင်။ ဢဝ်ၶေႃႈၸီႉသင်ႇၼၼ်ႉၼႆႉ ၵဵပ်းၶွၼ်ႇမႃးၵေႃႈ လႆႈသၢင်ႈပၼ်ၶဝ် ဢဝ်သူင်ႇႁွတ်ႈတီႈၶဝ်။ ဢၼ်လုၵ်ႈၼွင်ႉတပႄးၶႃႈလႃႇ ၵူၼ်းႁဵတ်းလႃႇ သွင်သမ်ႉလႆႈၵိၼ်မိူၼ်ၶဝ်ၼႆႉ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၼႆႉ တႃႇတေလႆႈ လႆႈမိူင်းၵွၼ်းၶေႃဢိူဝ်ႈ တႃႇတေလႆႈတီႇမူဝ်ႇၶရေႇသီႇဢိူဝ်ႈ ဝႃႈ ယႃႇပေၼွၼ်းၽၼ်ၶႃႈ။ သူတၢႆၵႂႃႇထႅင်ႈႁဵင်ၸၢတ်ႈၵေႃႈ ယႃႇပေလၢတ်ႈဢႃႈ လွင်ႈတီႇမူဝ်ႇၶရေႇသီႇလႄႈ လွင်ႈၼႃႈတီႈဢုပ်ႉပိူင်ႇ တေလႆႈဢုပ်ႉပိူင်ႇ ၵွၼ်းၶေႃၼႃႈတီႈၼၼ်ႉၼႃႈတီႈၼႆႉ ဢၼ်ဝႃႈၼၼ်ႉ ပေႃးသူတိုၵ်ႉမိူၵ်ႈတေႃႇၵူၼ်းမိူင်းယူႇၼႆ ယႃႇဝူၼ်ႉၶႃႈၼႃႇ ယႃႇဝူၼ်ႉ။ ၵွပ်ႈပိူဝ်ႈဝႃႈ ၵၢၼ်ဝူၼ်ႉၽိတ်းၽိတ်းၼၼ်ႉ မၼ်းတေႁဵတ်းႁႂ်ႈႁဝ်းၶႃႈတူၵ်းသုမ်း၊ မၼ်းတေႁဵတ်းႁႂ်ႈႁဝ်းၶႃႈယၢပ်ႇၽိုတ်ႇ၊ မၼ်းတေႁဵတ်းႁႂ်ႈႁႅင်းၵူၼ်းႁဝ်းဢူၼ်ႈဢွၼ်ႇၵႂႃႇၼႆ။ ဢၼ်ၼႆႉ သူၸဝ်ႈယၢမ်ႈဝူၼ်ႉတူၺ်းယူႇၶႃႈ။ ႁဝ်းတိုၵ်း ႁဝ်းယိုဝ်းမၢၼ်ႈ ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ်မႃးၼႆႉ ႁဝ်းယၢမ်ႈဢွင်ႇပေႉမၢၼ်ႈႁႃႉ။ ဢမ်ႇ။ ၵွပ်ႈသင်လႄႈ ႁဝ်းဢမ်ႇဢွင်ႇပေႉမၢၼ်ႈၼႆ ၵမ်းၼႆႉ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ ႁဝ်းသမ်ႉပဵၼ်ၵူၼ်းၼႂ်းမိူင်းလဵဝ်ၵၼ်ၼႆ ႁဝ်းၼင်ႇၵၼ်မႃးၵျႃႉၶႅၼ်ႇတေႃႇၵၼ်ၼႆ ႁဝ်းၼင်ႇၵၼ်မႃးလိုပ်ႈမႃးလမ်းတေႃႇၵၼ်ၼႆ။ မိူဝ်ႈၽွင်းႁဝ်းလိုပ်ႈႁဝ်းလမ်းတေႃႇၵၼ်ၼၼ်ႉ တွင်ႈမီးၵူၼ်းသုမ်းဢသၢၵ်ႈသၢႆၸႂ်ၼႆ မီးၼမ်ၼႃႇၶႃႈ။ ၵွပ်ႈၼၼ်လႄႈ ဢၼ်ႁႅင်းႁဝ်းဢူၼ်ႈၵႂႃႇၼႆႉ ဢမ်ႇၸႂ်ႈၵွပ်ႈမၢၼ်ႈၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈမၢၼ်ႈမီးပၢႆးပိၺ်ႇၺႃႇ၊ ဢမ်ႇၸႂ်ႈဝႃႈမၢၼ်ႈႁၢႆႉၼႃႇ ဢမ်ႇၸႂ်ႈ။ ၵူၺ်းၵႃႈ ႁဝ်းဢမ်ႇႁူႉလွၵ်းလၢႆးပၢႆးတိုၵ်း၊ ႁဝ်းဢမ်ႇႁူႉလွၵ်းလၢႆးတႃႇတေတေႃႇသူႈၽူႈၶဵၼ်ႁဝ်းတႄႉတႄႉလႄႈ ႁဝ်းၼင်ႇၵၼ်မႃးမၵ်းမၼ်ႈၵၼ်ပဵၼ်ၽူႈၶဵၼ်ၼၼ်ႉလႄႈ ႁဝ်းၸင်ႇလႆႈဝႃႈ ႁဝ်းယၢမ်ႈမီး ႁဝ်းသုမ်းၺၢၼ်ႇမၢၼ်ႈမႃး ပၢၼ်သိုပ်ႇပၢၼ်ၶဝ်ၼႆႉၼႃႇ။ ၵမ်းၼႆႉ ဢၼ်ႁဝ်းမႃးႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈႁဝ်းႁဵတ်းၶေႉၶဵင်ႇမၢၼ်ႈ။ ဢၼ်ပေႃးဝႃႈ ၵူႈၵေႃႉၵေႃႉ ၵူႈၵူၼ်းၵူၼ်းၼႆႉ ဢၼ်တီႈသူတေလႆႈမၵ်းမၼ်ႈပၼ်ၼႆႉ ဝႃႉ UWSA ၵေႃႈ တေလႆႈပဵၼ်ၽူႈၶဵၼ်ၼႃႇ၊ မၢၼ်ႈၵေႃႈ တေလႆႈပဵၼ်ၽူႈၶဵၼ်ၶႃႈ။ သွင်ၸုမ်းၼႆႉၵူၺ်း ဢၼ်ပဵၼ်ၽူႈၶဵၼ်ယူႇ ၼႂ်းမိူင်းႁူမ်ႈတုမ် ယၢမ်းမိူဝ်ႈလဵဝ်ၼႆႉ ပေႃးသူၶႂ်ႈႁူႉ ၸုမ်းၸၢဝ်းၶိူဝ်းဢွၼ်ႇၶဝ် ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉလႄႈ ဢၼ်ပဵၼ်ၸိူင်ႉၼင်ႇ ၵူဝ်းၵၢင်ႉၼၼ်ႉ သိုၵ်းၵူဝ်းၵၢင်ႉ ႁိုဝ် ၵူဝ်းၵၢင်ႉၼၼ်ႉ ၶႄႇၶဝ်ၶႂ်ႈမိပ်ႇငႅၼ်းပႅတ်ႈ ၶိူဝ်းၵူၼ်းၼၼ်ႉၼႃႇ ၶိူဝ်းၸိူဝ်ႉၶိူဝ်းႁိူၼ်းၶဝ်ၼၼ်ႉၼႃႇ ပိူၼ်ႈၶႂ်ႈၽဵဝ်ႈပႅတ်ႈၸိူင်ႉၼၼ်ၵူၺ်း။ ၵမ်းၼႆႉ ဢၼ်သုၵ်ႉသၵ်ႉယူႇမိူင်းတႆးပွတ်းႁွင်ႇၼႆႉ ဢမ်ႇၵဵဝ်ႇၶွင်ႈတင်းၶႄႇၼႆ ၽႂ်တေတွပ်ႇလႆႈ။ ပေႃးဝႃႈမိူင်းတႆးပွတ်းႁွင်ႇၼႆႉ ဢမ်ႇသုၵ်ႉသၵ်ႉ ဢမ်ႇပဵၼ်မၢၵ်ႇပဵၼ်ၽိုၼ်းပဵၼ်ၾႆးယူႇၼႆ ပေႃးၼႆၸိုင် ၶဝ်ၵူဝ် RCSS ထူဝ်းၶိုၼ်ႈမိူဝ်းၶိုၼ်း ပွၵ်ႈၵမ်းသွင်လႄႈ တႃႇတေပွၵ်ႈၵမ်းသွင်ၼႆႉ ထမ်ႈတေလႆႈၶိုၼ်းထွႆၶိုၼ်းၼၼ်ႉ မၼ်းမီးလႄႈ ၶႄႇၼႆႉ ၸင်ႇဝူၼ်ႉ ဝူၼ်ႉ ဝူၼ်ႉ ဝူၼ်ႉယူႇႁဵတ်းၼႆ။ ပေႃးဝႃႈ ၶဝ်ၵူဝ်သင်လႃႇၼႆ ၵူဝ်ၸုမ်း RCSS ၵွပ်ႈပိူဝ်ႈ RCSS ၼႆႉ ၶမ်ႉၶဝ်ႈမိူင်းဝၼ်းတူၵ်းလႄႈ ယူႇၽၢႆႇတီႇမူဝ်ႇၶရေႇသီႇ ဢမ်ႇယူႇၽၢႆႇၶွမ်ႇမိဝ်ႇၼိတ်ႉလႄႈ ၶႄႇဢမ်ႇၶႂ်ႈပၼ် ၸပ်းလႅၼ်လိၼ် တင်းမိူင်းၶဝ်။ ၵူၺ်းၵႃႈ ဢၼ်ၸပ်းယူႇၼႂ်းမိူင်းႁဝ်းၼၼ်ႉၼႆႉ ပဵၼ်ၽႅၼ်ႇလိၼ်တႆး ထုင်ႉမၢဝ်းႁဝ်းၶႃႈ မိူင်းၶွၼ် မိူင်းတိင်ႇႁဝ်း ၶဝ်ၸိူဝ်းၼႆႉ ပဵၼ်မိူင်းတႆးၶဝ်မိူဝ်ႈၵွၼ်ႇ။ ၵူၺ်းၵႃႈ ႁဵတ်းသင်လႄႈ ၶႄႇၶဝ်ဢုမ်ဢိုၼ်ၵႂႃႇလႆႈ ၶဝ်ယွမ်းႁဵတ်း ႁူဝ်ႉလဵၵ်းလူင်ၵၢင်ဝႆႉ ဢၼ်တႃႇတေမႄႇလမ်းၶၢပ်ႈဢဝ်မိူင်းတႆးႁဝ်းၶႃႈထႅင်ႈ။ ပေႃးဝႃႈၶဝ်ပၼ်မိူင်းတႆးပွတ်းႁွင်ႇသုၵ်ႉယူႇႁဵတ်းၼႆ ပေႃးၼႆၸိုင် တႃႇဝႃႈ RCSS တေပွၵ်ႈပေႃႇၶိုၼ်ႈမိူဝ်းၵေႃႈ ဢမ်ႇပဵၼ်လႆႈ။ ၵွပ်ႈၼၼ်လႄႈ ဢၼ်တေလႆႈႁဵတ်းၶီႈၶႃႈၶဝ်ၵႂႃႇထႅင်ႈၼႆႉ ဢၼ်တေလႆႈတႄႇပၢင်တိုၵ်းလႄႈ လုၵ်ႈလၢၼ်ပေႃႈမႄႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼၼ်ႉ တေလႆႈတၢႆထႅင်ႈၵႃႈႁိုဝ် ပႃးၶႄႇၸုမ်းၼိုင်ႈၶဝ်ၼႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈသႂ်ႇႁၢႆႉပၢႆႉသီၶႃႈ၊ သူၸဝ်ႈၵႂႃႇလဵပ်ႈႁဵၼ်းတူၺ်း။ ႁူဝ်ၼပ်ႉၵူၼ်းၶႄႇၼႆႉ ၼမ်သေပိူၼ်ႈ ၼႂ်းလုမ်းၵမ်ႇၽႃႇၼႆႉ ပဵၼ်ထီႉၼိုင်ႈယဝ်ႉၶႃႈ။ ၵူၺ်းၵႃႈ ဢၼ်မၼ်းတိုၵ်ႉၶဵင်ႇၵၼ်ယူႇၼႆႉ တင်းသႁရၢတ်ႉဢမေႇရိၵႃႇလႄႈ တင်းၶႄႇၶဝ် တိုၵ်ႉၶဵင်ႇၵၼ်ယူႇၼႆႉ ၵွပ်ႈသင်လႃႇ။ ၶႄႇၼႆႉသမ်ႉ ပဵၼ်ၸႂ်ႉလၢႆးလၢႆးၶွမ်ႇမိဝ်ႇၼိတ်ႉ ၽၢႆႇသႁရၢတ်ႉဢမေႇရိၵႃႇၶဝ်သမ်ႉ ဢဝ်လၢႆး လွၵ်းလၢႆးပဵၼ်တီႇမူဝ်ႇၶရေႇသီႇ မိူဝ်ႈဢွၼ်တၢင်း မိူၼ်ၸိူင်ႉၶဝ်ၸိူဝ်းၼႆႉၵေႃႈ ယၢမ်ႈပဵၼ်ၶွမ်ႇမိဝ်ႇၼိတ်ႉၼၼ်ႉၵေႃႈ ၵူၺ်းၵႃႈ ႁိုင်ႁိုင်မႃးၼႆႉ ၶဝ်ပပ်ႉႁႂ်ႈၵူၼ်းမိူင်းလႆႈယူႇၵတ်းယူႇယဵၼ်လႄႈ ဢမ်ႇလႆႈယူႇပႃႈတႂ်ႈၶေႃႈၸီႉသင်ႇၸုမ်းသိုၵ်းလႄႈ ၶဝ်ၸင်ႇမႃးပိၼ်ႇပဵၼ်ၾႅတ်ႇတရႄႇ ႁိုဝ် ဢမ်ႇၼၼ် တီႇမူဝ်ႇၶရေႇသီႇၼၼ်ႉၼႃႇ။ ၵမ်းၼႆႉ ၶႄႇၸွင်ႇဢၢၼ်းပိၼ်ႇပဵၼ်တီႇမူဝ်ႇၶရေႇသီႇလႄႈ တွင်ႈတေဢၢၼ်းပႅတ်ႈဢၵျၢင်ႉၶွမ်ႇမိဝ်ႇၼိတ်ႉၼႆၼႆႉ ဢမ်ႇပႅတ်ႈလႆႈၶႃႈ။ ၵွပ်ႈပိူဝ်ႈသင်လႃႇၼႆ ၽူႈဢွၼ်ႁူဝ်ၼၼ်ႉၼႆႉ ၽူႈဢွၼ်ႁူဝ်ၸုမ်းသိုၵ်းၼၼ်ႉ ၶဝ်တေလိူၵ်ႈဢဝ်ၵူၼ်းၼႂ်းတပ်ႉသိုၵ်းၶဝ်ၼၼ်ႉ ၶိုၼ်းလိူၵ်ႈဢဝ်ၼႂ်းတပ်ႉသိုၵ်းၶဝ်ၸိူင်ႉၼၼ်ၵူၺ်း။ တႃႇတေဝႃႈလိူၵ်ႈၶႅင်ႇၵၼ်ၸိူင်ႉၼၼ်ၸိူင်ႉၼႆ တႃႇဝႃႈလႆႈဝႃႈ မိူဝ်ႈလဵဝ်ၼႆႉ လူင်ပွင်ၸိုင်ႈမိူင်းၶႄႇပဵၼ်ၽႂ်ၼႆ ပေႃးဝႃႈမၼ်းပႆႇတၢႆၵႂႃႇၼႆ တိုၼ်းမီးၽႂ်ၶိုၼ်ႈမႃးပုတ်ႈတႅၼ်းမၼ်းလႆႈ။ ၵေႃႉဢၼ်တေၶိုၼ်ႈမႃးလိူၵ်ႈတင်ႈၶႅင်ႇမၼ်းၼၼ်ႉၵေႃႈ ယူႇဢမ်ႇႁိုင် ပေႃးဝႃႈမၼ်းဢမ်ႇမီးသဵၼ်ႈသၢႆလႄႈ လုၵ်ႈၼွင်ႉတပႄး ဢၼ်ၸမ်ၸႂ်တႄႉတႄႉ ဢၼ်ၵတ်ႉၶႅၼ်ႇတႄႉတႄႉၼႆ မၼ်းတိုၼ်းတၢႆၵမ်းသိုဝ်ႈၼႆ။ ဢၼ်ၼႆႉပဵၼ်လွၵ်းလၢႆးၵၢၼ်မိူင်းၼႂ်းၶွမ်ႇမိဝ်ႇၼိတ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မၼ်းဢဝ်ၼႆႉမႃးပွႆႇသႂ်ႇႁႄႉၼင်ႇႁိုဝ် မိူင်းႁဝ်းၶႃႈတေဢမ်ႇၵတ်းယဵၼ် ၼင်ႇႁိုဝ်မၼ်းတေလႆႈဢဝ်လွၵ်းလၢႆးပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈၼၼ်ႉ ၵူႈၸၢဝ်းၶိူဝ်းဢၼ်ယူႇႁိမ်းႁွမ်းၼၼ်ႉ တင်းတင်းတီႈပဵၼ်ၶွင်ၵူၼ်းမိူင်းႁဝ်း ၵူၺ်းၵႃႈ ပၢႆးမၢၵ်ႈမီးၼၼ်ႉ ၵႂႃႇတူၵ်းသႂ်ႇၼႂ်းလဝ်းပၢၼ်းၶႄႇ လႄႈ ၽူႈမိူၵ်ႈမႆႈ ဢၼ်ႁဵတ်းယၢမ်းပႂ်ႉၵိၼ်သၢင်ႈ ပႂ်ႉဝေႃႇႁိၼ် ဝေႃႇငိုၼ်း ဝေႃႇၸိုၼ်း ယူႇၼႂ်းမိူင်းတႆးၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်ၵူၺ်း။ ၵူၼ်းမိူင်းတႆးႁဝ်းၶႃႈလႆႈသင်၊ ၵူၼ်းမိူင်းတႆးႁဝ်းၶႃႈလႆႈၵွတ်ႇ လႆႈၽၢၼ် လႆႈလူႉ လႆႈတၢႆ လႆႈႁၢႆ လႆႈပႅတ်ႈႁိူၼ်းပႅတ်ႈယေး လႆႈပၢႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း ဢၼ်ၼႆႉၼမ်ၼႃႇၶႃႈၼႃႇ ၼမ်ၼႃႇၶႃႈ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈ လွင်ႈတၢင်းၸိူဝ်းၼႆႉ မႅၼ်ႈတႄႉႁိုဝ် ဢမ်ႇမႅၼ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈၼႃႇ။ ဢၼ်ၼႆႉၵေႃႈ ၸၢႆးဢွၼ်ႇလွႆၶေႃၼႆႉၵေႃႈ ၶႂ်ႈဢူၼ်ႈဢွၼ်ႇမႃးၶိုၼ်းယဝ်ႉၶႃႈ ၵမ်းၼႆႉၼႃႇ။ ၶႂ်ႈဢူၼ်ႈဢွၼ်ႇမႃးၶိုၼ်းယဝ်ႉၶႃႈ။ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၶဝ် ပေႃႈလုၵ်ႈလႄႈလုၵ်ႈၼွင်ႉ ႁွတ်ႈထိုင်ဝႆႉ ၼွင်ၽႃၶူဝ်လမ်ၼႆၶႃႈၼေႃႈ။ ဢမ်ႇဝႃႈ ယွတ်ႈထိုၵ်းဢႃႉ မိူဝ်ႈလဵဝ်တႄႉ ၶေႃႈၵႂၢမ်းၼႆႉ ပိၼ်ႇပႆႇလႅၵ်ႈလၢႆႈလႆႈငၢႆႈတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တူၺ်းယဝ်ႉၼႆ ငဝ်းလၢႆးဢၼ်တီႈမၼ်းတေၸမ်မၼ်းတၢႆၼႆႉၼႆ ပေႃးဢမ်ႇမေႃပိၼ်ႇပႆႇလႅၵ်ႈလၢႆႈ မိူၼ်ၸိူင်ႉၼႆ ဢၢႆႈလွႆၶေႃၼႆႉၵေႃႈ ၸၢင်ႈတေတၢႆလႆႈတႄႉၶႃႈၼေႃႈ။ ၸၢင်ႈတေတၢႆလႆႈတႄႉၶႃႈၼႃႇ။ ပေႃးဝႃႈမေႃပိၼ်ႇပႆႇလႅၵ်ႈလၢႆႈ မိူၼ်ၸိူင်ႉဢၢႆႈလွႆၶေႃၼႆႉၵေႃႈ သမ်ႉတေလႆႈမေႃၵျေႃး မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈၵေႃႈ မၼ်းၵေႃႈယဵပ်ႇၺႃးၶီႈမၢႆ မၼ်းလွၵ်ႇၸဵတ်ႉၶူၼ်ႁူဝ်သိုၵ်းၶူဝ်းၶဵဝ်ႁဵတ်းၼႆ ယူႇၶိုၵ်ႉၶိုၵ်ႉယႂ်ႇၼႆ ၶႃႈၵေႃႈဝူၼ်ႉဝႃႈ မၼ်းၵေႃႈလႅတ်းၶွင်မၼ်းယူႇၼႃႇ။ ၵူၺ်းၵႃႈ ဢၼ်ငိူဝ်ႈၼႆႉ သမ်ႉပဵၼ်ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ် SSPP ဢၼ်ဝႃႈၼၼ်ႉၶႃႈ။ ပေႃးႁဝ်းၶႃႈမႃးထတ်းတူၺ်းတႄႉတႄႉၼႆႉၼႃႇ ပေႃးၶႃႈၶဝ်ႈမႃးတူၺ်းၼႂ်းၸွင်ႈၶၢဝ်ႇ SSPP Info ၼႆႉ ၶႃႈႁဝ်းတူၺ်းဢဝ်ၶဝ် ၶႃႈႁဝ်းပေႉၶႂ်ႈၶူဝ်ဢမ်ႇႁူႉၼႃႇ။ ၶႃႈႁဝ်းၶႂ်ႈၶူဝ်တႄႉၶႃႈ မၼ်းပဵၼ်သင်ဢမ်ႇႁူႉၼႃႇ။ လွင်ႈတႄႉၼၼ်ႉမီးသေပွၵ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼႆႉၼေႃႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 16 ၼႆႉၶႃႈၼေႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တိုၵ်းသွၼ်လိၵ်ႈပရႃႉ ပရိယတ်ႉတိ ၸၼ်ႉၸိၼ်ႇရတၼႃႇ ဝဵင်းၼွင်ၶဵဝ် ႁဵတ်းႁႂ်ႈ သင်ႇၶႃႇၸဝ်ႈ လႆႈလူႉလွၼ်ႇၵဝ်ႈတူၼ် လႄႈ ၵူၼ်းမိူင်းတၢႆႁႃႈၵေႃႉ 16 3 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈၵႂႃႇမိၼ်ပၼ်ႇတႅမ်ႇ ၼိူဝ်ဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼၼ်ႉသေ ဢဝ်မၢၵ်ႇပွႆႇသႂ်ႇ ဝိႁၢၼ် တိုၵ်းသွၼ်လိၵ်ႈ ပရိယတ်ႉတိ ၸိၼ်ႇရတၼႃႇသေ ႁဵတ်းႁႂ်ႈသင်ႇၶႃႇၸဝ်ႈ လႆႈလူႉလွၼ်ႇၵႂႃႇၵဝ်ႈတူၼ် ၵဝ်ႈပႃးၼႆၶႃႈၼေႃႈ၊ ၵဝ်ႈပႃးလႄႈ ၵူၼ်းမိူင်းလႆႈလူႉတၢႆႁႃႈၵေႃႉ ႁူမ်ႈၵၼ်တင်းမူတ်း 14 ၵေႃႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 16 3 လိူၼ် ပီ 2025 မိူဝ်ႈၼႆႉ ၶၢဝ်းယၢမ်းႁူဝ်ၶမ်ႈ 5 မူင်း 26 မိၼိတ်ႉၼၼ်ႉ ႁိူဝ်းမိၼ်တိုၵ်း ၶွင်ႇသီႇသိုၵ်းမၢၼ်ႈ ၶဝ်ႈၵႂႃႇပၼ်ႇမိၼ် ၼိူဝ်ဝဵင်းၼွင်ၶဵဝ်ၼၼ်ႉသေ ပွႆႇမၢၵ်ႇလူင်သီႇလုၵ်ႈ လူင်းသႂ်ႇတိုၵ်းသွၼ်လိၵ်ႈ ပရိယတ်ႉတိ ၸိၼ်ႇတၼႃႇ သွင်ပွၵ်ႈ လုၵ်ႉတီႈႁိူဝ်းမိၼ်သေ သိုပ်ႇယိုဝ်းၵွင်ႈၸၢၵ်ႈသွင်ပွၵ်ႈ လႄႈ ႁူႉဝႃႈ ယွၼ်ႉႁိူဝ်းမိၼ်မႃးယိုဝ်းၼႆ လႆႈႁဵတ်းႁႂ်ႈသင်ႇၶႃႇၸဝ်ႈၵဝ်ႈပႃး ၵဝ်ႈတူၼ် လႄႈ ၵူၼ်းမိူင်းႁႃႈၵေႃႉ ဢၼ်ယူႇတီႈၼႂ်းဝိႁၢၼ် တိုၵ်းသွၼ်လိၵ်ႈပရိယတ်ႉတိ ၸိၼ်ႇတၼႃႇ ၸိၼ်ႇရတၼႃႇ လႆႈလူႉလွၼ်ႇၵႂႃႇ တၢႆၵႂႃႇ ၼႆယူႇယဝ်ႉ။ ၵူၼ်းမိူင်းၼွင်ၶဵဝ်ၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈ 5 မူင်းၶိုင်ႈၼၼ်ႉၼႆႉ ႁိူဝ်းမိၼ်ဢၼ်မိၼ်မႃးပၼ်ႇလႄႈ ပွႆႇမၢၵ်ႇလူင်သီႇလုၵ်ႈဢေႃႈ။ ၵူၼ်းၵေႃႈ တၢႆၼမ်ဢေႃႈ။ မႃးပွႆႇလူင်းသႂ်ႇၼႂ်းၵျွင်းၸိူင်ႉၼႆလႄႈ တိူဝ်ႉၺႃးၸဝ်ႈသင်ႇၶႃႇ တိူဝ်ႉၺႃးၸဝ်ႈသင်ႇၶႃႇၶဝ်တင်းၼမ်ဢေႃႈ။ ငိၼ်းဝႃႈတီႈၼၼ်ႈ မီးၵူၼ်းပၢႆႈၽေးၵမ်ႈၽွင်ႈ ၶႄႇတေတိူဝ်ႉပႃးယူႇၶႃႈ ဝႃႈၼႆ။ ၵူၼ်းမိူင်းၼွင်ၶဵဝ်ထႅင်ႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ႁိူဝ်းမိၼ်ၼၼ်ႉ မႃးမိၼ်လူင်းတႅမ်ႇသေ ႁူႉဝႃႈပဵၼ်ၵူၼ်းမိူင်းပၢႆႈၽေးသေ တင်ႈၸႂ်ၶႃႈႁႅမ်တၢႆၵူၼ်း ၼႂ်းသင်ႇၶႃႇၸဝ်ႈၵဝ်ႈတူၼ်လႄႈ ၵဝ်ႈတူၼ်ၼၼ်ႉ ပဵၼ်ၸဝ်ႈၸၢင်းၼိုင်ႈတူၼ်လႄႈ ၸဝ်ႈသင်ႇပႅတ်ႇတူၼ် ၵူၼ်းမိူင်းပၢႆႈၽေးသိုၵ်း လႆႈလူႉတၢႆၵႂႃႇႁႃႈၵေႃႉၼႆဢေႃႈ။ ႁူမ်ႈတင်းသဵင်ႈ ဢၼ်လႆႈလူႉတၢႆၵႂႃႇၼႆႉ မီးယူႇ 14 ၵေႃႉၼႆၶႃႈ ဝႃႈၼႆ။ ယွၼ်ႉႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈ မႃးယိုဝ်းပွႆႇမၢၵ်ႇသႂ်ႇလႄႈ ႁဵတ်းႁႂ်ႈၾႆးလုၵ်ႉမႆႈၵျွင်းမုၼ်ၸဝ်ႈလႄႈ ႁိူၼ်းယေးၵူၼ်းမိူင်း လူႉလႅဝ်ၵႂႃႇတင်းၼမ်တင်းလၢႆၼႆယူႇယဝ်ႉ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၽွၼ်းတုမ်ႉယွၼ်ႈ ၽွၼ်းဢၼ်တုမ်ႉယွၼ်ႈ ၵူၼ်းမိူင်းလႄႈ သင်ႇၶႃႇၸဝ်ႈၶဝ် ၵမ်းၼႆႉ ၸွင်ႇပႃးႁူႉလီႁိုဝ်လႃႇ။ ဢၼ်သိုၵ်း AA ၶဝ် လႆႈၼမ်ႉမျၢတ်ႈလွၼ်ႉလွၼ်ႉ ၵွပ်ႈသင်လႄႈ လႆႈၼမ်ႉမျၢတ်ႈလွၼ်ႉလွၼ်ႉၼႆ မၼ်းဢမ်ႇၶႂ်ႈပၼ်ဢၼ်မၢၼ်ႈၼႆႉ မိူဝ်းဢဝ်မၢၵ်ႇပွႆႇ မိူဝ်းပွႆႇသႂ်ႇမိူင်းယၶႅင်ႇ လႄႈ မိူဝ်းပွႆႇသႂ်ႇႁိူၼ်းၽူႈဢွၼ်ႁူဝ်သိုၵ်းယၶႅင်ႇလႄႈ သင်လႆႈဝႃႈ သိုၵ်းယၶႅင်ႇၼႆႉ ပဵၼ်ဢၼ်လႅတ်းသႅဝ်းတႄႉတႄႉ မႃးလွၵ်ႇႁႂ်ႈမႃးပွႆႇလိုပ်ႈ တိုၵ်းသိုၵ်း TNLA သိုၵ်းၶၢင် သိုၵ်း MND ယူႇၼႂ်းမိူင်းတႆးၼႆႉၼႆႉ မၼ်းလႆႈဝႃႈ ၽူႈဢွၼ်ႁူဝ်ၵတ်ႉၶႅၼ်ႇၵေႃႉၼိုင်ႈ မႃးလွၵ်ႇလႆႈၽူႈဢွၼ်ႁူဝ်ငိူဝ်ႈ ဢၼ်ယူႇငိူၼ်ႈသိူဝ်ႈဝႆႉၼႂ်းမိူင်းတႆး မႃးႁပ်ႉဢဝ်လွင်ႈတၢင်းဢၼ်မၢၼ်ႈမႃးပွႆႇမၢၵ်ႇတိုၵ်းမၢၵ်ႇယိုဝ်းယူႇၼႂ်းဝၼ်းမိူဝ်ႈၼႆႉၼႆႉ ပေႃးဝႃႈတိုၵ်းၵၼ်တႄႉတႄႉၼႆ သိုၵ်းယၶႅင်ႇၵေႃႈပေႉ ၵူၺ်းၵႃႈႁဵတ်းသင်လႄႈ သိုၵ်းလွႆ သိုၵ်းၵူဝ်းၵၢင်ႉ သိုၵ်းၶၢင်ၶဝ်ဢွင်ႇပေႉယူႇသေတႃႉ ၵူၺ်းၵႃႈ ယူႇယူႇၼၼ်ႉ ၵူၼ်းမိူင်းလႆႈႁပ်ႉၽွၼ်းဢၼ်တုမ်ႉတိူဝ်ႉ လႄႈ လူႉသုမ်းၼမ်ၵႂႃႇတႄႉတႄႉၼႆ ဢၼ်ၼႆႉမၼ်းပွင်ႇဝႃႈ ၵူၼ်းလႅတ်းႁႃႉ ဢမ်ႇၼၼ် ၵူၼ်းသႅဝ်းႁႃႉ ဢမ်ႇၼၼ် ပဵၼ်ဝႆႉ လွင်ႈတၢင်းဢၼ်ဢမ်ႇပွင်ႇၸႂ် ဢမ်ႇလဵၼ်ႈၵၢၼ်မိူင်း ဢမ်ႇႁူႉၸၵ်းၵၢၼ်မိူင်းလႄႈ ၸင်ႇလႆႈပဵၼ်မႃးၸိူင်ႉၼႆႁႃႉၼႆ ဢၼ်ၼႆႉၵေႃႈ ၶႃႈၵေႃႈပႆႇလႆႈႁူႉတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁူႉတႄႉတႄႉၼၼ်ႉၼႆ ၼႂ်းဝၼ်းမိူဝ်ႈၼႆႉ ၼႂ်းၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ မိူၼ်ၸိူင်ႉၼင်ႇ ဝႃႉ UWSA လႄႈ သိုၵ်းယၶႅင်ႇ AA ၼၼ်ႉ လွၵ်ႇၼင်ႁူဝ်သူ ပူၼ်ႉၶေႃးယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးၶႂ်ႈႁူႉတီႈပွင်ႇမၼ်း ဝႃႉၵေႃႈတူၺ်းလႃႈ တွင်းမၼ်းပႃးၺႃးႁေပွၵ်ႈ ဢမ်ႇၺႃးႁေပွၵ်ႈၶႃႈ။ သိုၵ်းယၶႅင်ႇ မိူဝ်ႈဢွၼ်တၢင်း မိူဝ်ႈမၼ်းပႆႇမႃးတိုၵ်း မိူဝ်ႈတေလႆႈၵိုတ်းတိုၵ်းၵၼ် ယုၵ်ႉယိုဝ်းၸင်ႇ မၼ်းၵႂႃႇတႅဝ်ႇတၢင်းမိူင်းယၶႅင်ႇ။ ၵမ်းၼႆႉ တႃႇတေၶိုၼ်းမႃးၶူၼ်ႉၶိုၼ်း တႃႇတေၶိုၼ်းပိုတ်ႇ 1027 မိူင်းတႆးပွတ်းႁွင်ႇ ဢၼ်ဝႃႈၼၼ်ႉ မၢၼ်ႈၵေႃႈ ၼႅတ်ႈမႃးတတ်းတၢင်းႁေ ဢဝ်မၢၵ်ႇတူပ်ႇသႂ်ႇ TNLA ၼႆႉ ၵမ်ႈပႃႈၼမ်။ လႄႈ ၵမ်းၼႆႉ မိူၼ်ၸိူင်ႉၼင်ႇ ၸႄႈဝဵင်းလႃႈသဵဝ်ႈ သိုၵ်းၶႄႇၶဝ် ႁွင်ႉၽူႈဢွၼ်ႁူဝ် ၸုမ်းၵူဝ်းၵၢင်ႉ ၶဝ်ႈမိူင်းၶႄႇၶၼ်ၾႆး။ ဢၼ်ၼႆႉ တေမီးလွင်ႈၸီႉသင်ႇၸိူင်ႉႁိုဝ်လႄႈ တေႁၢမ်ႈတၢပ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းပႆႇႁူႉ။ ၵူၺ်းၵႃႈ တေလႆႈႁူႉၵၼ်ယူႇ ဝၼ်းတၢင်းၼႃႈၼႆႉ ဢမ်ႇႁိုင်။ ပီႈၼွင်ႉၶဝ် ပႂ်ႉသိုပ်ႇထွမ်ႇၵႂႃႇထႅင်ႈ ၶၢဝ်းတၢင်းၼႃႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေသိုပ်ႇထွမ်ႇၵႂႃႇထႅင်ႈ ၶၢဝ်းတၢင်းၼႃႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ဢဝ်မူႉဢဝ်မႃႉ မႃးလၢတ်ႈၸႂ်။ ၵွပ်ႈပိူဝ်ႈၼၼ်လႄႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ ႁွင်ႉၵူၼ်းမိူင်း ၶိုၼ်ႈပၢင်ၵုမ် တႃႇတေသၢၼ်ၶတ်း ၸုမ်းသိုၵ်းလွႆ TNLA ဢၼ်ၼႆႉၵေႃႈ လၵ်ႉလွမ်ၵူဝ်ဝႆႉ။ ၵွပ်ႈၼၼ်လႄႈ ၼႂ်းလုၵ်ႈၸုမ်း FPNCC ဢၼ်လၵ်ႉလွမ်ၵူဝ်ၸုမ်း TNLA ၼႆႉ တေမီးယူႇ ၵူဝ်းၵၢင်ႉလႄႈၶၢင်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်း SSPP ၶူဝ်းၶဵဝ်တႄႉ ၶွင်မၼ်းပဵၼ်ပႃႈတႂ်ႈၶေႃႈၸီႉသင်ႇဝႃႉတင်းပိုၵ်းလႄႈ တႃႇမၼ်းတေၵူဝ်လႄႈ တႃႇတေပိုတ်ႇၼႃႈသိုၵ်းၸူး မိူၼ်ၸိူင်ႉၼင်ႇ တီႈၵျွၵ်ႉမႄး မိူဝ်ႈဢွင်ႇပေႉၵႂႃႇၼၼ်ႉၼႆႉ ၶိုၼ်းလႆႈပွႆႇပၼ်ပိူၼ်ႈမူတ်းမူတ်း။ ၸႃႉဢၼ်ပိူၼ်ႈသိုၵ်းလွႆ TNLA ၶဝ်ၶေႃႈၵူၼ်းၶိုၼ်ႈၵႃးပေႃးတႅၵ်ႇၼၼ်ႉသမ်ႉ ၵႂႃႇပွႆႇပၼ်ၶဝ်ၶႃႈၼၼ်ႉ ပွႆႇလူင်းႁူးလဝ်ၶႃႈ။ ဢၼ်ၼႆႉၶႃႈၼႃႇ။ ဢေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းဢၼ်ပွတ်းပွတ်းဢွၼ်ႇၼႆႉသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၸိူင်ႉၼႆ။ သင်ဝႃႈမီးတီႈၽိတ်းႁိုဝ် လွင်ႈထုၵ်ႇၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈ။ ၶႃႈႁဝ်းယွၼ်းမဵဝ်းလဵဝ် ယႃႇပေလႃႇၵွၼ်ႇ ၵွႆႈထၢမ်ၵႂၢမ်းလီၶႃႈၼႃႈ။ ပေႃးလႃႇၶႃႈႁဝ်းယဝ်ႉၼႆ ၵႂၢမ်းလီၼၼ်ႉ မၼ်းတေဢမ်ႇပေႃႇပွၵ်ႈပဵၼ်မႃးယဝ်ႉၼႆ ၶႃႈႁဝ်းပဵၼ်ၵူၼ်းၸိူင်ႉၼႆၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။